ဢေႃႈၶႃႈ ၼႆႉၵေႃႈ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ။ ၽီမႆႉလၢႆးမိုဝ်းၼႆႉၶႃႈၼႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ၼႆႉၶႃႈ မႆႉပူၵ်ႇမႆႉမွင်မိူင်းႁဝ်းၼႆႉၶႃႈၼႃႈ တူၺ်းလူး။ မႃးႁဵတ်းလႆႈလၢႆၸိူဝ်ႉလၢႆမဵဝ်းၼႆႉၶႃႈၼႃႈ။ ႁဵတ်းၵႅဝ်ႈၼမ်ႉၵေႃႈလႆႈ ႁဵတ်းၵွၵ်းၵေႃႈလႆႈ ႁဵတ်းၽတ်းၵေႃႈလႆႈ ႁဵတ်းတူဝ်ႉ ႁဵတ်းတၢင်ႇ ႁဵတ်းတီႈဝၢင်းၶူဝ်းဝၢင်းၶွင်လႆႈမူတ်းၼႆႉၶႃႈၼႃႈ တူၺ်းၶႃႈလူး။ ယဝ်ႉၵေႃႈ မႃးတၢၼ်းၼမ်ႉယႃႈၸိူင်ႉၼႆၶႃႈၼႃႈ။ ဢၼ်ၼႆႉ သႂ်ႇၼမ်ႉ သႂ်ႇၽၵ်း သႂ်ႇလႆႈၵူႈမဵဝ်းၶႃႈၼေႃႈ။ ဢမ်ႇႁူဝ်ႈၶႃႈၼႃႈ ပေႃးမီးၵၢဝ်း ဢၼ်တႃမၼ်း ဢၼ်တႃႁႂ်ႈမၼ်းဢမ်ႇပူၵ်ႇ ဢမ်ႇမွတ်ႇၸိူင်ႉၼၼ်ၶႃႈၼႃႈ။ ၼႆႉၶႃႈ လွၵ်းလၢႆးမၼ်းၼႆႉၶႃႈၼႃႈ။ ၵူၼ်းႁဵၼ်းၵေႃႈ ပေႃးဢမ်ႇလႆႈတူၺ်းၶႃႈၼႃႈ ၶျမ်းၼၢၼ်း လႅတ်းသႅဝ်းၼႆႉၶႃႈၼႃႈ တူၺ်းလူး။ ႁဵတ်းပေႃးလိူမ်ႈ ပေႃးဢမ်ႇႁၼ်ဢဵၼ်ၶေႃးတေႃႇၶေႃးၵပ်းမႃးၶႃႈၼႃႈ တူၺ်းလူး။ ႁဵတ်းၵူႇႁဵတ်းတီႈၼွၼ်းၵေႃႈလႆႈ လူဝ်ႇၼႆႉၶႃႈ ဢၢႆႇတီးယႃးၼႆႉၶႃႈၼႃႈ။ ပိင်ႇၺႃႇတၢင်းမေႃၼႆႉၶႃႈၼႃႈ ပေႃးဝႃႈလဵင်ႉတူဝ်လဵင်ႉၸႂ်ႁဝ်းလႆႈ ဢမ်ႇဝႃႈၵၢၼ်သင်ၼႆႉၶႃႈၼေႃႈ။ လႆႈဝႃႈယုၵ်ႉယွင်ႈၼႆႉၶႃႈၼႃႈ ပိူဝ်ႈႁႃလဵင်ႉတွင်ႉတူဝ်ၸဝ်ႈၵဝ်ႇလႆႈ ႁႃလဵင်ႉၼႃႈႁိူၼ်းလႆႈ ထိုဝ်ဝႃႈဢူဝ်ႇၶေႇၶႃႈၼႃႈ။ ၼႆႉၶႃႈ ၶိုၵ်ႉၶႅမ်ႉၶႃႈၼႆႉ ဢမ်ႇလူဝ်ႇၸူပ်းပရိၼ်ႇၺႃႇထူဝ်း ပရိၼ်ႇၺႃႇတီႇႁႅင်းၶႃႈၼႆႉ။ ဢၼ်လမ်ႇလွင်ႈၶိုဝ်း ႁဵတ်းၵၢၼ်လႆႈငိုၼ်း လဵင်ႉၼႃႈႁိူၼ်းလႆႈၼႃႈၶႃႈၼေႃႈ။ ဢၼ်လမ်ႇလွင်ႈသေပိူၼ်ႈၶႃႈၼႃႈ ၸူပ်းသုင်လၢႆလၢႆၵေႃႈ ပိူဝ်ႈၶီႈၶၢၼ်ႉၵေႃႈ ဢမ်ႇပဵၼ်ၵၢၼ်ၶႃႈၼေႃႈ။ ဢမ်ႇၸူပ်းသုင်ၵေႃႈ ပိူဝ်ႈၵႆႉၼႆႉ မၼ်းဢိုပ်းၶႃႈၼေႃႈ။ ၼႆႉၶႃႈ တူၺ်းလၢႆးမၼ်းၶႃႈၼႃႈ။ ၼႆႉ တူၺ်းလူး ၶိုၵ်ႉၶႅမ်ႉၼႆႉၶႃႈၼႃႈ။ ဢႅပ်ႉပိူဝ်ႇ ဢၼ်ပိူၼ်ႈဝႃႈၶႃႈ ယူႇၼၼ်ႉ တူၺ်းလူး။ ပေႃးဝႃႈႁဵတ်းၼႆ ပၼ်ႇႁဵတ်းၼႆ မၼ်းပဵၼ်ထႅင်ႈမဵဝ်းႁဵတ်းၼႆၶႃႈၼႃႈ တူၺ်းလူး။ မိူၼ်တီႈဢၼ်ၼၼ်ႉ ပဵၼ်လၢႆလၢႆၸၼ်ႉၶႃႈၼႃႈ။ ပဵၼ်ပုင်ႁၢင်ႈမွၵ်ႇဝႆႉၸွမ်းၼႆၶႃႈၼႃႈ။ ဢဝ်ဝႆႉၸွမ်းၶဵင်ႇၽြႃးဝႆႉ ဝႆႉၸွမ်းၼႃႈ ဝႆႉလူႇၵၼ်ႇလူႇၵျွင်းၸိူဝ်းၼႆႉၶႃႈၼႃႈ။ ၶိုၵ်ႉၶႅမ်ႉၶႃႈၼႃႈ တူၺ်းလူး ပဵၼ်တူဝ်ႉပဵၼ်တၢင်ႇ ပဵၼ်လၢႆလၢႆၸၼ်ႉၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်ၵူႇၼွၼ်း လဵၼ်ႈၼွၼ်း တႄႉၵေႃႈလႆႈၼႆၶႃႈၼႃႈ။ ၶိုၵ်ႉၶႅမ်ႉႁၢင်ႈလီၼႆၶႃႈၼႃႈ။ တႃသီပွင်ငဝ်းၶႃႈၼေႃႈ။ မီးပႃးၶူၵ်ႉ မီးပႃးတၢင်ႇၼင်ႈ မီးပႃးၶွင်ၸႂ်ႉၶူဝ်းတိုဝ်း ၼႂ်းႁိူၼ်းၼႂ်းယေး ပႃးမူတ်းၼႆၶႃႈၼႃႈ။ တူၺ်းလူး လူဝ်ႇ တူၺ်းလူး ဢၢႆႇတီးယႃးၼၼ်ႉၵေႃႈ လွၵ်းလၢႆးပၢႆးဝူၼ်ႉၼႆႉ ဢမ်ႇငၢႆႈၼႆၶႃႈၼေႃႈ။